မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၾၢႆႇမိူင်းၶႄႇ ပိၵ်ႉဢိုတ်းၽၵ်းတူလႅၼ်လိၼ်မိူင်းတႆးမိူင်းၶႄႇလႄႈ ႁဵတ်းႁႂ်ႈၶၼ်ၶူဝ်းၵုၼ်ႇဢၼ်ဢွၵ်ႇၼႂ်းသူၼ်ၼႂ်းႁႆႈၸိူဝ်းၼႆႉ တူၵ်းလူင်းႁႅင်း။ မိူၼ်ၼင်ႇတီႈဝဵင်းသႅၼ်ဝီၵေႃႈ ၶၼ်ၶဝ်ႈၵၢပ်ႇ 1 ထူင် တူၵ်းလူင်းထိုင် 25,000 ပျႃး ယွၼ်ႉဢၼ်ၸဝ်ႈသူၼ်ၶဝ်ႈၵၢပ်ႇၶဝ် ထူပ်းတၢင်းယၢပ်ႇၽိုတ်ႇဝႆႉတင်းၼမ်ၼႆၶႃႈ။ ၸႂ်ႈၼွင်ႉ မိူဝ်ႈလဵဝ် ၵိၵ်ႉမိူင်းၶႄႇ ပိၵ်ႉဝႆႉမူတ်းဢႃႈၼွင်ႉ ၶဝ်ႈဢွၵ်ႇဢမ်ႇလႆႈလႄႈ။ ဢေႃႈ ၺႃးၽွင်းဢဝ် ၺႃးၽွင်းလူဝ်ႇၶၢႆလူဝ်ႇၵၢၼ်ႉ ၺႃးၽွင်းလူဝ်ႇၶဝ်ႈၵၢပ်ႇၼႆလႄႈၼႃႇ ၶဝ်မႃးပိၵ်ႉၽၵ်းတူၵၼ်ၼႃႇ။ ၵူၺ်းၶဝ်ႈၵၢပ်ႇၵေႃႈ ဢမ်ႇပဵၼ်ၵၢၼ်လႄႈၵေႃႈ မိူဝ်ႈလဵဝ်ၼႆႉ တေသုမ်းဢလၢင်းၵႂႃႇၼေႃႈ ၵမ်ႈၽွင်ႈၵေႃႈ တေဢမ်ႇပႆႇႁတ်းၸၢၼ်ႉၼႃႇ။ 1 ထူင် 100 ၶိၼ်ၼၼ်ႉ လႆႈ 25,000 ၵူၺ်းၼႃႇၼေႃႈ။ သုမ်းဝႃႈသုမ်းဝႃႈ ပေႃးဝႃႈ တီႈတႄႉမၼ်း ပေႃးဢဝ်ၶၼ်ဢလၢင်းၸဝ်ႈသူၼ်ဝႃႈၼႆ 1 ထူင် 100 ၶိၼ်ၼၼ်ႉၵေႃႈ ဢမ်ႇလႆႈမွၵ်ႈ 35,000 ၼႆ ဢလၢင်းၵေႃႈဢမ်ႇပဵၼ်ၼႆၼေႃႈ။ မိူဝ်ႈတၢင်းၼၼ်ႉၼႆႉ ယင်းလႆႈမွၵ်ႈ 30,000 ၸိူဝ်းၼႆႉယူႇၼေႃႈ။ ၶၼ်မၼ်းလႆႈဢီႈႁႅင်းၼႃႇ တႃႇမၼ်းမႃးၵႃႈၸၢင်ႈၼႃႇ ၵႃႈသိုဝ်ႉၼႃႇ ၵႃႈၽုၼ်ႇၼႃႇ မၼ်းၵႃႈႁႅင်းၼႃႇ ၸိူဝ်းၼၼ်ႉ။ ယၢမ်းလဵဝ် ၶၼ်ၶဝ်ႈၵၢပ်ႇဢမ်ႇလီသေတႃႉ ယွၼ်ႉၵူဝ်ၶဝ်ႈၵၢပ်ႇလူႉသုမ်းလႄႈ ၸဝ်ႈသူၼ်ၶဝ်ၵႃႈလႆႈဢဝ်ၶၢႆ။ မၢင်ၸိူဝ်းယွၼ်ႉလႆႈၵူႈယိမ်ငိုၼ်းသေ မႃးၽုၵ်ႇသွမ်ႈဝႆႉၵူၺ်းလႄႈ သင်ဢမ်ႇဢဝ်ၶၢႆသေ လွင်ႈဝႆႉၶၢဝ်းႁိုင်ၸိုင် တေၸၢင်ႈထူပ်းလွင်ႈယၢပ်ႇတႃႇသၢႆႈတႅၼ်းၼီႈၼႆၶႃႈ။ ယဝ်ႉၵေႃႈ ႁိုဝ်ဝႃႈတေဝႆႉဢမ်ႇၵၢၼ်ႉၼႆၵေႃႈ တူၼ်ႈမၼ်းဢမ်ႇတူမ်ႈၼႃႇ ၸၢင်ႈႁႄႉၵႃႈလႆႈၵၢၼ်ႉ ႁႄႉၵႃႈလႆႈၶၢႆ ၸိူဝ်းၵေႃႈ တေဝႃႈဝႆႉၼႆၵေႃႈ ဢမ်ႇလူဝ်ႇငိုၼ်းၼၼ်ႉၼႃႇၼေႃႈ။ မၢင်ၵေႃႉဢမ်ႇဢဝ်ၼီႈဢဝ်ၶွတ်ႇႁႄႉၵေႃႈႁဵတ်းၵၼ်ၼႃႇ။ ယဝ်ႉၵေႃႈ ၶဝ်ႈၵၢပ်ႇပီၼႆႉ ဝႆႉမၼ်းဝႆႉႁိုင်လႄႈ ၸိုင်ၵေႃႈ မၼ်းၸဵဝ်းမွတ်ႇၼႃႇ။ ၵွပ်ႈၼၼ်လႄႈ ၵူၼ်းၵႃႉၵေႃႈဢမ်ႇသိုဝ်ႉ။ ဢၼ်ၶဝ်သိုဝ်ႉၼႆႉၼႆႉ ၶဝ်ၵေႃႈ ဢဝ်တုၼ်ႈႁႄႉၵေႃႈ သိုဝ်ႉလွင်ႈဝႆႉႁႂ်ႈၼၼ်ႉ။ ၵူၼ်းၵႃႉၵေႃႈ ၶဝ်ၵေႃႈၵူဝ်သုမ်းၼၼ်ႉၼႃႇ ၸင်ႇဝႃႈ တဵၵ်းၵႃႈမၼ်းႁႂ်ႈသိုဝ်ႉဝႆႉ။ ပေႃးဝႃႈတီႈၶဝ်တႄႉၵေႃႈ ၶဝ်မီးယႃႈဢၼ်သႂ်ႇၼႂ်းတႃႇထိင်းၶဝ်ႈၵၢပ်ႇၼၼ်ႉၼႃႇၼေႃႈ။ ၶဝ်ႁဵတ်းမႃးပီယၢဝ်းၶၢဝ်းၼႆႉ ၶဝ်ၵေႃႈႁူႉၸဝ်ႈသူၼ်ၼၼ်ႉမေႃ။ ၾၢႆႇမိူင်းၶႄႇ ႁႄႉႁၢမ်ႈၵၢၼ်တေႃႉတၢင်ႇၵုၼ်ႇ ၶၢမ်ႈလႅၼ်လိၼ်မိူင်းတႆးမိူင်းၶႄႇၼႆႉ တင်ႈတႄႇဝၼ်းထီႉ 24 လိူၼ်ဢွၵ်ႇထူဝ်ႇပႃႇ ပီ 2024 ၼႆႉမႃး။ ယွၼ်ႉၼၼ် ႁဵတ်းႁႂ်ႈၸဝ်ႈသူၼ်ၸဝ်ႈၼႃး ၼႂ်းမိူင်းတႆး ယၢပ်ႇၽိုတ်ႇၵူၺ်းဢမ်ႇၵႃး မိူၼ်ၼင်ႇၵူၼ်းၵႃႉ ၸိူဝ်းယူႇၸွမ်းလႅၼ်လိၼ်ၵေႃႈ ထူပ်းတၢင်းယၢပ်ႇ ဢမ်ႇၸၢင်ႈပိုတ်ႇႁၢၼ်ႉၶၢႆၶွင်။ ၵမ်ႈၽွင်ႈသမ်ႉ ထူပ်းတၢင်းယၢပ်ႇ တႃႇႁႃသိုဝ်ႉၼမ်ႉမၼ်းၸိူဝ်ႉၾႆးၸိူဝ်းၼႆႉ။ မိူၼ်ၼင်ႇၵူၼ်းၸိူဝ်းၶၢႆၽၵ်းၶဵဝ်ၶဝ်သမ်ႉ ယွၼ်ႉလႆႈပႂ်ႉၸွမ်းၵဵတ်ႉလၢၼ်ႇႁိုင်လႄႈ ႁဵတ်းႁႂ်ႈၽၵ်းၶဵဝ်မၢၼ်ႈၼဝ်ႈပႅတ်ႈၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူႇသႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။